ၼူၵ်ႉႁုင်ႉၼုမ်ႇလူင်တူဝ်ၼိုင်ႈ ထုၵ်ႇတီႉမႃးၶင်ဝႆႉၼႂ်းသွင်းၶမ်း။ မၼ်းဢမ်ႇတၢပ်ႈလႆႈမိၼ်သွၵ်ႈႁႃၵိၼ်ယိူဝ်ႇႁင်းၵူၺ်းသေ မီးၵူၼ်းဢဝ်ၼမ်ႉလႄႈတၢင်းၵိၼ်မႃးလဵင်ႉမၼ်းၵူႈဝၼ်း။ သွင်းၶမ်းၼၼ်ႉ ၸွႆႈႁႄႉလႅတ်ႇႁႄႉၽူၼ်ပၼ်မၼ်းလႆႈ။ မၼ်းမီးတၢင်းသိူဝ်းလႄႈႁၢၼ်ႉၸႂ်ဢမ်ႇသုတ်းဢမ်ႇသဵင်ႈ။ ပိၵ်ႉသမ်ႉဝႃႈမၼ်းလႆႈလီလႆႈပဵၼ်ၼင်ႇၼၼ်ၵေႃႈ ၵူၺ်းၵႃႈမၼ်းလုတ်ႈႁၢမ်းသုၼ်ႇလွတ်ႈလႅဝ်း သုၼ်ႇလီတႃႇတေလႆႈႁၼ်တၢင်းႁၢင်ႈလီထိူၼ်ႇပႃႇ လႄႈတၢင်းႁၢင်ႈလီတွင်ႉၾႃႉၵၢင်ႁၢဝ်ၼၼ်ႉ မၼ်းလႆႈလုတ်ႈႁၢမ်းပႅတ်ႈယဝ်ႉ။ မိူဝ်ႈႁိုင်ၼၢၼ်းပူၼ်ႉၵႂႃႇလၢႆပီယဝ်ႉ ၽၵ်းတူသွင်းၶမ်းၼၼ်ႉ ၸင်ႇပိုတ်ႇငၢၵ်ႈပၼ် ႁႂ်ႈမၼ်းလႆႈဢွၵ်ႇတၢင်းၼွၵ်ႈ။ ၵူၺ်းၵႃႈၽွင်းၼၼ်ႉ ယွၼ်ႉမၼ်းၵႄႇထဝ်ႈၼႃႇယဝ်ႉလႄႈ တႃႇတေမိၼ်ၶိုၼ်ႈတွင်ႉၾႃႉ ၵႂႃႇႁႃၵိၼ်ယိူဝ်ႇ လႄႈၵႂႃႇႁႃတၢင်းႁၢင်ႈလီၼၼ်ႉ မၼ်းဢမ်ႇပဵၼ်လႆႈယဝ်ႉ။ မၼ်းၸင်ႇတႅပ်းတတ်းၸႂ်ပွၵ်ႈၶိုၼ်းၼႂ်းသွင်းၵဝ်ႇ မိူဝ်းၼင်ႈထဝ်ႈပႂ်ႉၵိၼ် ၼင်ႇလၢႆပီပူၼ်ႉမႃးၼၼ်ႉၵူၺ်းယဝ်ႉ။ တွၼ်ႈသွၼ်ဢၼ်ၼႆႉၼႄဝႃႈ မိူဝ်ႈႁဝ်းတိုၵ်ႉၼုမ်ႇလီမီးႁႅင်း ၵႂႃႇလႆႈပႆလႆႈၼၼ်ႉ ထုၵ်ႇလွင်ႈၸႂ်ၵူဝ် ၸႂ်ဢမ်ႇႁတ်းၶၢႆႉတီႈ ထုၵ်ႇငိုၼ်းလိူၼ်မတ်ႉႁဝ်းဝႆႉတီႈၵဝ်ႇ ဢမ်ႇႁတ်းဢွၵ်ႇႁႃတၢင်းႁူႉမႂ်ႇသႂ်ႇတူဝ်လႄႈ မိူဝ်ႈႁဝ်းၵႄႇထဝ်ႈမႃးသေ ဢမ်ႇႁဵတ်းၽွၼ်းလီပၼ်ပိူၼ်ႈလႆႈယဝ်ႉၼႆ ပိူၼ်ႈတေဢမ်ႇၶႂ်ႈဢဝ်ႁဝ်းဝႆႉယဝ်ႉ။ ထိုင်ယၢမ်းၼၼ်ႉယဝ်ႉ ႁဝ်းၸင်ႇဢၢင်ႈၶၢႆႉႁႃတီႈမႂ်ႇ ႁႃတၢင်းႁူႉသႂ်ႇတူဝ် ၸင်ႇၵွႆႈၶၢမ်ႈပူၼ်ႉတၢင်းၵူဝ်ၼႆ တေတူၵ်းလိုၼ်းၵႂႃႇပႅတ်ႈယဝ်ႉ။